ၸဝ်ႈလွင်းၶမ်းႁဝ်းၶႃႈ သင်ဝႃႈမၼ်းပဵၼ်မီးပုၼ်ၼႃႇ ပၢၼ်ဢွၼ်သေႁွင်ႉ ဢၵျွင်းၸဝ်ႈႁဝ်းလႄႈ တၼ်းထပ်းပျေႃႇသၢင်ႈ ၸိုင်ဝႃႈမၼ်းပဵၼ်မီးၵုသူဝ်ႇၵၢမ်ႇၼႃႇ။ ၽြႃးတၵ်ႉထမ်ႇ ၸဝ်ႈႁဝ်းၶဝ်ႁဵတ်းသေ သမ်ႉမႃးလႄႈ ၵိၼ်တႃႇတႄႉ ၽြႃးၸဝ်ႈမီးၸိင်ႇၸႂ်လႆႈၼေႃႈ။ ၶႃႈထၢင်ႇပေႃးၶႂ်ႈမႃးယုၵ်ႉမိုဝ်းတၢင်ႇႁူဝ်ဝႆႈၵူၺ်းယဝ်ႉ။ ႁႃႉ လွင်ႈတေႃႇၸဝ်ႈမီးမုၼ်ၸိင်ႇၸႂ်ၼေႃႈ။ ၸင်ႇဝႃႈမၼ်းပဵၼ်ဝၼ်းသၢင်ႇလႃႇ ၸဝ်ႈဝႃႈတေဝႆႉၽိုၼ်မၢင် ၶိူင်ႈၶူဝ်းယွတ်ႈလွင်ႈၸဝ်ႈမုၼ်ၶိုၼ်းၼေႃႈ။ သမ်ႉဝႃႈတေႁႂ်ႈၽႃႈလိူင်ၸိုၼ်ႈၸိုၼ်ႈ ၵေႃႈၼွင်ငိုၼ်းမႃးပႃးယဵၼ်တူဝ်လႃႇ။ သမ်ႉဝႃႈတေႁႂ်ႈသေလုင်းလမ်ပႃးတီႈ မီးတဵမ်တႃယႃသဵတ်ႈလုင်း ၸူၵ်းလုင်းႁႂ်ႈၶေႃးရၢတ်ႈ ၸူဝ်ႈသူဝ်ႈသီႇသေၶႃႈ ၶႃႈယဝ်ႉလႃႇ။ ၶႃႈလႆႈဢမ်ႇၵျေႃႇ ဢမ်ႇၵျေႃႇ ၶီႈၵူႈ ၶီႈၵူႈ ထၢၼ်ႇပေႃးၶီႈၸဝ်ႈဝႆႉဝူၼ်ႉဝူၼ်ႉၼႃႇ လူင်တေႃႇၸဝ်ႈမီးမုၼ်ယဝ်ႉထူၼ်ႈၼေႃႈ။ သိုဝ်ႈမႃး ၸဝ်ႈပဵၼ်ၵမ်းလႃႈ လွင်ႈၶမ်းၸဝ်ႈဢိူၺ်းၼေႃႈ။ မႆႈမိူင်းၸဝ်ႈပဵၼ်ထၢၼ်ႈၼႄႇ မိူဝ်ႈၼႆႉၼႄႇ မႆႈဢၼ် ပိူဝ်ႈၵွပ်ႈပိူဝ်ႈ ပိူၼ်ႈတေဢဝ်လွင်ႈတေႃႇၸဝ်ႈ ၵႂႃႇထွတ်ႇၽႃႈလႆႈ သိူဝ်ႈလႄႈ မႄးပုတ်ႈၶေႃးၵတိပႃႇ ယၢၼ်ပႅတ်ႈပၢၼ်ၵုမ် ယၢၼ်ၸႃႉၸုမ်ႁဝ်း ၶွင်ၼႃႈပွႆး ၸဝ်ႈလွင်းၵေႃႈ တေသဝ်းတေဝၢင်း မႆႈမိူင်းၸဝ်ႈပဵၼ်ထၢၼ်ႈၼႄႇ ၼပ်ႉ တိုၼ်းၽႃႇၵၢင်တူင်ႇၼေႃႈ။ သိုဝ်ႈမိူင်းၸဝ်ႈပဵၼ်ၵမ်း မႆႈၵွပ်ႈပိူဝ်ႈပိူၼ်ႈတေဢဝ် ၸဝ်ႈလွင်းမိူင်းယဵၼ်မႆႈလိူင် ၸိုၼ်ႈယိုၼ်းသၢင်ႈ ၵၢၼ်ငၢၼ်းသၢင်ႈၵၢၼ်ၶမ်း သေယဝ်ႉ မိူဝ်ႈၼၼ်ႉတမ်းတႄႇမုၼ်ၸဝ်ႈ ယၵ်ႉတူၺ်းၼႃႈပွႆးၸဝ်ႈၵေႃႈ တေမဝ်ႇယူႇသဝ်းၼႃႈ လွင်းတေႃႇၸဝ်ႈဢိူၺ်းၼေႃႈ။ ၸဝ်ႈၼႆႉမီးဝႆႉမုၼ်လီၼေႃႈ။ ဝၼ်းပီၵူၼ်းဢမ်ႇၼႃႇ ၽွမ်ႉၵၼ်ယွင်ႈၵွႆဢၢမ်းၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်း ၵေႃႈၼေႃႈဝႆႉတၢမ်တၼ်း ႁႂ်ႈၶေႃးၵျၢမ်းၵႃႈတွမ်ၵွင်ၼႃႇ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းၵေႃႈၼေႃႈ ထၢၼ်ႇပေႃးမဝ်မီးမွင်ၼႃႇ။ ပိူၼ်ႈဢဝ်တၼ်းသိူဝ်း ပေႃးႁွင်ႉလွင်ႈၸေးၵူႈၶိင်ႇၶႃႈလႃႈ။ သမ်ႉၽႃႇဢွၼ်ႇၶုၼ်သိင်ႇၵျႃး ၵႃႈၼိူဝ်ၽြႃးလူင် ပိုၼ်ၽိုင်သွမ်းမႃးဝႃႈဢိူဝ်ႈၼေႃႈ။ ၸွင်ႇဝႃႈလွင်ႈတွၼ်ႈၼွၼ်းတူၼ်ႈ ၸပ်းယၢမ်းယၢတ်ႇၼေႃႈ။ ၸဵဝ်းလွတ်ႈသေ တၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢမ်းယႂ်ႇ ၵေႃႈၽႂ်လႆႈပဵၼ်ၼမ်ႉၼူမ်းမႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸႃႉမီးဝႆႉၼင်ႇၶႆႈ ၽၢတ်ႇၽီသေႁွင်ႉဢိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ပွင်ၸဝ်ႈၽုင်ၵီႈ မီးၸိုင်ၼိူဝ်ၵျွင်း။ ၸိုင်တီႈလွတ်ႈ ၵေႃႈလႆႈပဵၼ်ၸဝ်ႈမၢင်လွင်ႈ။ ၵမ်းၼႆႉ ပိူၼ်ႈၸိုင်ဢွၼ်ၶိုင် တိုဝ်းပၼ်ပၼ်ၵုမ်ယုမ်ႇယႃ တင်းႁဝ်းၸဝ်ႈလွင်ႈပျေႃႇၸွမ်းမွင်း။ ပိူၼ်ႈဢဝ်ၸဝ်ႈလွင်ႈၶီႇၼိူဝ်ၵၼ်ၶေႃး ယုပ်ႈယေႃႈဝႅၼ်ႇယွပ်ႇၵႃႈ လီၵျေႃႇၼႃႇၼႃႇ တုရိယႃႇမေႃၸၢင်ႈ ၵႂၢမ်းၽွမ်ႉၵၼ် ၶႂ်ႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸဝ်ႈမီးမုၼ်ၵမ်ၵႃႈဝႃႈဢိူဝ်ႈၼေႃႈ။ ဝၢတ်ႈတီႈလီဢၢမ်းလွင်ႈၶမ်း ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၸွင်ႇၵႃႈၸွမ်းၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်ႈဢႃႇပိူင်ဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိုဝ်ႉပေႃးႁွင်ႉလွင်ႈပၼ်ၵူႈၶိင်ႇၶႃႈဝႃႈ။ ၸွင်ႇဝႃႈၸဝ်ႈလွင်ႈမျၢတ်ႈသၢမ်ၽႃႇလူဢပွင် ပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်ႈႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈလီဢၢမ်းၵုသူၼ်ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈၸဝ်ႈၶုၼ်ထွတ်ႈၵျူဝ်းလပ်းတၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵိူတ်ႇၽႂ်လႆႈပဵၼ်ၼမ်ႉၼူမ်းမႄႈ ၸင်ႇဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ ၸင်ႇဝႃႈၽၢတ်ႇပၢႆႈသေႁွင်ႈႁိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်ႈ ၸင်ႇဝႃႈမုၼ်ၸႂ်ၶမ်းႁႂ်ႈပိူၼ်ႈၶိုင်တူႈပၼ်ပၼ်ၵုမ် ယုမ်ႇယႃတၢင်းၵဝ်ႇတၢင်းမဝ်း ပျေႃႇၸွမ်းမွင်း ဢဝ်တေႃႇလွင်ႈၶီႇၼိူဝ်ၵၼ်ၶေႃး ယုၵ်ႉယေႃးပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇ တုရိယႃႇၵူၺ်း ၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ ယႃႇမိူဝ်ႈၵူႈသူဝ်ႇၶိုၼ်ႈ မၢၵ်ႇဢိုၼ်ႇလႅၵ်ႈၶမ်ၶူင်ႇ၊ ယၢမ်းမိူဝ်ႈသုၼ်ႇႁဝ်ႈႁႅင်း မိူင်လႅင်ပိူၼ်ႈမႃးသူင်ႇ၊ ယၢမ်းမိူဝ်ႈသုၼ်ႇႁဝ်ႈလီ ၼီႈသၢမ်ပီၶိုၼ်ႈလႆႈ၊ ယၢမ်းမိူဝ်ႈသိူဝ်တိုၵ်ႉဝႅၼ် ပၢင်တၢႆလႅၼ်ဢမ်ႇလႆႈ၊ ယၢမ်းမိူဝ်ႈသုၼ်ႇႁဝ်ႈပွၵ်ႈ ၶွင်ယွၵ်ႇသိုဝ်ႉၵႃႈယႂ်ႇ၊ ယၢမ်းမိူဝ်ႈသုၼ်ႇႁဝ်ႈယူႇ ပိူၼ်ႈၵူႈဢမ်ႇၶိုၼ်ႈတႅၼ်း၊ ယၢမ်းၵႅၼ် ပိူၼ်ႈလႅၼ်ႇၵေႃႈၸဵဝ်းယုမ်ႇ၊ ယၢမ်းမိူဝ်ႈသုၼ်ႇႁဝ်ႈလူင် ၶၢႆႇၶမ်ၶူင်ႇပဵၼ်မၢၵ်ႇဢိုၼ်ႇ၊ ၺႃးၽွင်းမီးသုၼ်ႇ သိုဝ်ႉၵုၼ်ႇယဝ်ႉၶၼ်ၶိုၼ်ႈ၊ ၺႃးမိူဝ်ႈၵႂၢင်တိုၵ်ႉမူပ်ႇ ယုၵ်ႉၵွင်ႈတူပ်ႇဝႆႉဝႆႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ၶႃႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလုမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 10 သျႄး 10 ထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် ယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၸႃႉ ၸိူဝ်းၸႃႉ လႆႈၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ပီႈၸေးဢယေး ယႂ်ႇၸိူဝ်ႉၶိူဝ်းတႆး ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းလူၺ်ႈဢုၵ်ႉၸႃႇ ပိၵ်ႉၸေးၽူဝ်မေး လုၵ်ႈလၢင်းလုၵ်ႈလၢၼ် မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၵၢပ်ႈပၢၼ်မႂ်ႇၵေႃႈမေႃဢဝ် ၵၢပ်ႈပၢၼ်ၵဝ်ႇၵေႃႈဢမ်ႇပႅတ်ႈ ၵႂၢမ်းပိူၼ်ႈႁဝ်းၵေႃႈလူဝ်ႇမေႃ လိၵ်ႈလၢႆးလၢႆး လွၵ်းလဵၼ်ႈလွၵ်းလႅတ်း ပိူၼ်ႈႁဝ်းၵေႃႈလူဝ်ႇလဵပ်ႈႁဵၼ်းႁူႉ ၽိင်ႈထုင်း တၢင်းႁၢင်ႈလီ ပီႈၸေးဢယေးယႂ်ႇ ၵုင်ႇပေႃႈၵုင်ႇမႄႈ ၵုင်ႇၽြႃးတြႃးသင်ႇၶႃႇ ၵုင်ႇၽူႈမီးၵုင်ႇမီးမုၼ် ႁဝ်းၶႃႈၵေႃႈလူဝ်ႇႁူႉၸၵ်း ၶုၵ်းၶူၼ်ႉဝူၼ်ႉလႆႈ ပၢၼ်ပဵၼ်ၵူၼ်း ၼႂ်းမိူင်းလေႃးၵ လေႃးၵီႇယ လေႃးၵုတ်ႉတရ ၸိူဝ်းၸႃႉ မိူဝ်ႈတိုၵ်ႉပဵၼ်ၵူၼ်းယူႇ ၼႂ်းမိူင်းၶူင်းၵၢင် ႁဝ်းႁဵတ်းမႃးႁႃလႆႈ ၼင်ႇႁိုဝ်ၶႃႈ ႁဝ်းၶႃႈတေလႆႈမီးၽွင်းယၢမ်း ၶၢဝ်းယၢမ်း ႁဵတ်းႁၢင်ႈသၢင်ႈပွင်ဝႆႉထႃႈ မိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ၼင်ႇႁိုဝ်ႁဝ်းၶႃႈတေလႆႈ လီသေဢွၼ်တွၼ်းသေၵဝ်ႇ ၶတ်းၸႂ်ၵျူဝ်းၸႃး ယိပ်းယိုၼ်ႈသူင်ႇပၼ် ၸေးၸုင်ႇဢႃႇယုင်ႇၽွၼ်းလီယူႇၼႂ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ယဝ်ႉႁွတ်ႈမႃးထိုင် ၶွပ်ႈမႃးလိူၼ်ႁႃႈယဝ်ႉ ယိင်းၼွင်ႉဢိူၺ်း၊ ပီႈပီႈၸၢႆးတေဢဝ်ၼမ်မႃးႁႃၼႆ သွင်တီႈပၼ်ၽူၼ်းၼႄဝႃႈ ဝႆႉသွင်တီႈပၼ်ၽူၼ်းၼႄဝႃႈ။ ယဝ်ႉႁွတ်ႈမႃးထိုင် ၶွပ်ႈမႃးလိူၼ်ႁႃႈယဝ်ႉ ၸၢႆးပီႈဢိူၺ်း၊ ၼွင်ႉၼွႆႉတေဢဝ်ၼမ်မႃးႁႃၼႆ သွင်တီႈပၼ်ၽူၼ်းၼႄဝႃႈ ဝႆႉသွင်တီႈပၼ်ၽူၼ်းၼႄဝႃႈ။ တေႃႇတေႃႇယမ်ပေႃႈယွၼ်ႇ တေႃႇတေႃႇယမ်ပေႃႈယွၼ်ႇ ၸဵမ်ၸူၼ်ၸဵမ်မေႃၽႂ်ယႃႇထဵင် ႁႂ်ႈလႆႈၵတ်းယဵၼ်ၸႂ်ယၢမ်းမိူဝ်ႈဢၼ် မွၵ်ႇမွၵ်ႇပၵ်းတီႈလႅင်းၶွင်ၼိူဝ်တူဝ်။ လူႇယိင်းဢိူၺ်း ယိင်းဢိူၺ်း ထုင်ႉႁဝ်းၽိင်ႈႁဝ်း ပေႉပွႆႇႁၢႆၼႃႈသိုပ်ႇ ပုတ်ႈဢဝ်ယုၵ်ႉယွင်ႈၵႂႃႇ ၶွင်လီၶွင်ႁဝ်း ႁႂ်ႈမႂ်ႇသုင်။ ၸွမ်းလႄႈလူႇၸၢႆးဢိူၺ်း ၸၢႆးဢိူၺ်း ထုင်ႉႁဝ်းၽိင်ႈႁဝ်း ပေႉပွႆႇႁၢႆၼႃႈသိုပ်ႇ ပုတ်ႈဢဝ်ယုၵ်ႉယွင်ႈၵႂႃႇ ၶွင်လီၶွင်ႁဝ်း ႁႂ်ႈမႂ်ႇသုင်။ သဵင်ၵွင်မွင်းလႄႈသႅင် သဵင်ၵွင်မွင်းလႄႈသႅင် ဢွၼ်သူဢွၼ်ႁဝ်းၶဝ်ႈဢွၵ်ႇၵၼ်။ ထွမ်ႇလႄႈလူႇၸၢႆးလႄႈယိင်းဢိူၺ်း ထုင်ႉႁဝ်းၽိင်ႈႁဝ်း ပေႉပွႆႇႁၢႆၼႃႈသိုပ်ႇ ပုတ်ႈဢဝ်ယုၵ်ႉယွင်ႈၵႂႃႇ ၶွင်လီၶွင်ႁဝ်း ႁႂ်ႈမႂ်ႇသုင်။ ယိင်းဢိူၺ်း ယႃႇပေၵူဝ်လႄႈၼႃႈ၊ ယိင်းဢိူၺ်း ယႃႇပေဢၢႆလႄႈၼႃႈ၊ ယၢမ်းတႆးထုၵ်ႇႁူႉၸၵ်းၵၼ်ၼေႃႈ ႁႂ်ႈမၼ်းၵိုင်ႇႁူမ်ၸူမ်းႁပ်ႉတွၼ်ႈၵၼ်ၵႂႃႇ။ ၸၢႆးဢိူၺ်း ယႃႇပေၵူဝ်လႄႈၼႃႈ၊ ၸၢႆးဢိူၺ်း ယႃႇပေဢၢႆလႄႈၼႃႈ၊ ယၢမ်းတႆးထုၵ်ႇႁူႉၸၵ်းၵၼ်ၼေႃႈ ႁႂ်ႈမၼ်းၵိုင်ႇႁူမ်ၸူမ်းႁပ်ႉတွၼ်ႈၵၼ်ၵႂႃႇ။ ဢူၺ်း ဢူၺ်း ႁူၼ်ႁူၼ်လႄႈ သၢဝ်မႃး ဢူၺ်း ဢူၺ်း သႅၼ်ၵႂၢမ်းမၼ်းမၢၵ်ႈလိူၼ်ႁႃႈလူး သႅၼ်ၵႂၢမ်းသဵင်ၽဵင်ႇၵၼ် သႅၼ်ၵႂၢမ်းမၼ်းမၢၵ်ႈလိူၼ်ႁႃႈလူး သႅၼ်ၵႂၢမ်းသဵင်ၽဵင်ႇၵၼ်။ ယိင်းဢိူၺ်း မႃး မႃး မႃးၵိၼ်ၶဝ်ႈမုၼ်းႁေႃႇတွင်ႉၵူၺ်း ပီႈၸၢႆးမီးၼမ်ႉၸႂ်ဢွၼ်ႇ ၶႂ်ႈလဵင်ႉလူယိင်းသၢဝ်။ ၸၢႆးဢိူၺ်း မႃး မႃး မႃးၵိၼ်ၶဝ်ႈမုၼ်းႁေႃႇတွင်ႉၵူၺ်း ၼွင်ႉယိင်းမီးတၢင်းၸႂ်ဢွၼ်ႇ ၶႂ်ႈလဵင်ႉလူၸၢႆးမၢဝ်း။ ယႃႇယဵၼ်လွင်ႈတဵၵ်းမိူၼ်ႁၢင်ႈဢၢႆ သလႄႇလူင်းတွင်ႉၵွင်ႈၼႆဝႃႈဝႆႉ သလႄႇလူင်းတွင်ႉၵွင်ႈၼႆဝႃႈဝႆႉ။ ဢူၺ်း ဢူၺ်း ႁူၼ်ႁူၼ်လႄႈ သၢဝ်မႃး ဢူၺ်း ဢူၺ်း သႅၼ်ၵႂၢမ်းဝၢၼ်မၢၵ်ႈလိူၼ်ႁႃႈလူး သႅၼ်ၵႂၢမ်းသဵင်ၽဵင်ႇၵၼ် သႅၼ်ၵႂၢမ်းဝၢၼ်မၢၵ်ႈလိူၼ်ႁႃႈလူး သႅၼ်ၵႂၢမ်းသဵင်ၽဵင်ႇၵၼ်။ ယိင်းဢိူၺ်း မႃး မႃး မႃးၵိၼ်ၶဝ်ႈမုၼ်းႁေႃႇတွင်ႉၵူၺ်း ပီႈၸၢႆးမီးၼမ်ႉၸႂ်ဢွၼ်ႇ ၶႂ်ႈလဵင်ႉလူယိင်းသၢဝ်။ ၸၢႆးဢိူၺ်း မႃး မႃး မႃးၵိၼ်ၶဝ်ႈမုၼ်းႁေႃႇတွင်ႉၵူၺ်း ၼွင်ႉယိင်းမီးတၢင်းၸႂ်ဢွၼ်ႇ ၶႂ်ႈလဵင်ႉလူၸၢႆးမၢဝ်း။ ယႃႇယဵၼ်လွင်ႈတဵၵ်းမိူၼ်ႁၢင်ႈဢၢႆ သလႄႇလူင်းတွင်ႉၵွင်ႈၼႆဝႃႈဝႆႉ သလႄႇလူင်းတွင်ႉၵွင်ႈၼႆဝႃႈဝႆႉ။ ဢူၺ်း ဢူၺ်း ႁူၼ်ႁူၼ်လႄႈ သၢဝ်မႃး ဢူၺ်း ဢူၺ်း သႅၼ်ၵႂၢမ်းဝၢၼ်မၢၵ်ႈလိူၼ်ႁႃႈလူး သႅၼ်ၵႂၢမ်းသဵင်ၽဵင်ႇၵၼ် သႅၼ်ၵႂၢမ်းဝၢၼ်မၢၵ်ႈလိူၼ်ႁႃႈလူး သႅၼ်ၵႂၢမ်းသဵင်ၽဵင်ႇၵၼ် သႅၼ်ၵႂၢမ်းဝၢၼ်မၢၵ်ႈ။ မၢႆၽူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ မၢႆၽူၼ်းၶႃႈ ပေႃႈၸေးလေးပၢၼ်ၵဝ်ႇၶဝ် ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၵူမ်ႈၵွမ်ႈၼွမ်းဝႆႈမႂ်ႇသုင်ၶႃႈ။ ႁူမ်ၸူမ်းႁပ်ႉတွၼ်ႈတေႃႇၵူႈၸဝ်ႈၵူႈပႃးဢေႃႈ။ တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈၼေႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄႈ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆးပိင်ႇၺႃႇ တၢင်းႁူႉတၢင်းမေႃ တၢင်းႁတ်းႁၢၼ် တႃႇတီႈတေပွင်ၵၢၼ်ႁႃလဵင်ႉတွင်ႉ တႃႇတီႈတေလႆႈႁူႉၵုင်ႇၵူၼ်းမုၼ်ငဝ်း ပီႈလႄႈၼွင်ႉၼွင်ႉလႄႈပီႈ ၵႃႈပၢၼ်ၵူၼ်းႁဝ်းၶႃႈ တေလႆႈမီးၽွင်းယၢမ်းယုၵ်ႉယွင်ႈ လႅၵ်ႈလၢႆႈတၢင်းပဵၼ်ယူႇ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းၶႃႈ ၸိူဝ်းၸႃႉလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵျူဝ်းၵျူဝ်းပိူဝ်ႇပႅတ်ႈၵၼ် ၼႂ်းဝၼ်းမိူဝ်ႈၼႆႉ ဝၼ်းသၢင်ႇၵျၢၼ်ႇလွင်ႈဝၼ်းမိူဝ်ႈၼႆႉ ဢူဝ်း တႆႈမူတ်းဢေႃႈ ပေႃႈၸေးလေး။ ဝၼ်းၼၼ်ႉ ဢဵၼ်းဢၢၼ်းတီႈတဵဝ်း 20 ၸုမ်ႇ မၼ်းပေႃး ပေႃႈၸေးလေး။ မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇမႃးထႅင်ႈၶႃႈ။ တေတႆႈဝၼ်းထီႉ 16 ဝၼ်းထီႉ 16 ဝၼ်းသၢင်ႇၵျၢၼ်ႇၶိုၼ်ႈဢေႃႈ။ လႆႈၶႃႈ ၵၼ်တေႃႇတေႃႇ မွင်တီႈမွင်တၢင်း တီႈၵႂၢမ်းတၼ်းၶိုတ်းပိူၼ်ႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၶတ်းၸႂ်ၶႃႈ ပီႈၼွင်ႉႁဝ်းၶႃႈ ၶတ်းၸႂ်ၵႂႃႇတဵမ်ၸဝ်ႉ ပီႈၼွင်ႉႁဝ်းၶႃႈ ပေႃးၵႂႃႇလႃႈ ၼမ်ႉမၼ်းၵေႃႈတေၼမ်ၶႃႈ ပိူင်ပဵၼ်ၽွင်းယၢမ်း တႃႇတေၸႂ်ႉၼမ်ႉၵတ်ႉၼမ်ႉယဵၼ် ၸၢပ်ႈမိုတ်ႈၵိုဝ်းၵၼ်တေႃႇၵၼ် ၵူၼ်းလႄႈၵူၼ်းၼင်ႇၵၼ် တေလႆႈမူၼ်ႈတေလႆႈပျေႃႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၶႃႈ ၸိူဝ်းၸႃႉလႆႈတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ၵေႃႈ ဝၢႆႇၼႃႈၵႂႃႇတၢင်းတူၵ်းလႆႈ ဝၢႆႇၼႃႈၵႂႃႇတၢင်းၸၢၼ်းတၢင်းတႂ်ႈလႆႈလီ၊ မီးၸၢၼ်းႁိူၼ်း ဢၢပ်ႇတီႈၸၢၼ်းႁိူၼ်းလႆႈလီၼႃႇၶႃႈၼေႃႈ။ ၶူဝ်းလဵင်းၼိုင်ႈၸုမ်ႇ ဢဝ်ပႅတ်ႈၸွမ်းၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်တေပဵၼ်ပုၼ်ႈၽွၼ်းလီၶႃႈ ၵဵဝ်ႇဢၼ်ၵဵဝ်ႇပိူဝ်ႈ ၶေႃႈဢၼ်ၶေႃႈပိူဝ်ႈ တင်းမူတ်းတင်းသဵင်ႈ ၵွပ်ႈပိူဝ်ႈဝႃႈ ဝၼ်းသၢင်းၵျၢၼ်ႇတူၵ်းႁူင်ႈ ဝၼ်းသၢင်းၵျၢၼ်ႇလွင်ႈ ၶိူဝ်းတႆးႁဝ်း လႄႇၵၼ်သၢႆၶူၼ်ႁူဝ်ပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် ပေႃႈမၢၵ်ႇၶွၼ်မၢၵ်ႇႁၢၼ် မႄႈမၢၵ်ႇၶွၼ်မၢၵ်ႇႁၢၼ် ယႅၵ်ႉတူၺ်းငဝ်းပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ် လႄႇၵၼ်ၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇၽႆးၸပ်းတဵၼ်းတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶၢဝ်ႇပွတ်ႇၸေးလေးပၢၼ်ၵဝ်ႇၵေႃႈ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃးၶႃႈ။ ၵုသူဝ်ႇၽွၼ်းလီ တဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇၼ သီႇလ ၽႃႇဝၼႃႇ တႃႇဝုၼ်ႇပုၼ်ႈၽွၼ်း ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ် လႆႈႁဵတ်းဢၢင်ႈသၢင်ႈပွင် တႃႇၼ လီ သီႇလ မျၢတ်ႈ ၽႃႇဝၼႃႇ မျၢတ်ႈ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ လႆႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်းၶၢဝ်သႂ် လႄႇလႂ်ပၢတ်ႈလႂ် လႆႈယုၵ်ႉတူဝ်ယေႃးၶိင်း တၢင်းယိင်းလႄႈၸၢႆး လႆႈၵႂႃႇၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ လႆႈပူႇၸေႃႇၵူဝ်းၵႆႇတႆႈ ၼႂ်းဝၼ်းဢင်ႇၵႃႇ တီႈ 14 လိူၼ် 5 လွင်ႈ 12 ၶမ်ႈ သၢင်းၵျၢၼ်ႇလွင်ႈ ၼႂ်းၽွင်းယၢမ်း 10 မူင်း 42 မိၼိတ်ႉ ၼႂ်းပီသႃႇသၼႃႇ 2569 ဝႃႇ ပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉၼႆၵေႃႈ ၶႃႈႁဝ်းပွတ်ႇၸေးလေးပၢၼ်ၵဝ်ႇ ယွၼ်းၽိတ်ႈပၢင်းဢဝ် ၵုင်ႇၵုၼ်းမုၼ်ငဝ်း ၽြႃးတြႃးသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈမဝ်ႇၵႃး ၽိတ်ႈပၢင်းဢဝ် ၵုင်ႇသြႃႇသမႃးၸဝ်ႈႁဝ်းၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၶႅၼ်းတေႃႈႁႂ်ႈပဵၼ်ၵုသူဝ်ႇၽွၼ်းလီ ၵုသူဝ်ႇဢၵျူဝ်းတႃႇၼတၢင်းလီ ႁႂ်ႈပေႉၽေးၶီ 25 ႁႂ်ႈပေႉသေၵေႃႉသမႃႉ 32 ပေႉသေဢႃႇၼႃႇ 96 တူၵ်းယၢၼ်တူဝ် ယၢၼ်ၸႂ် ယၢၼ်ယိင်း ယၢၼ်ၸၢႆး ယၢၼ်ၶုၼ် ယၢၼ်ၼၢင်း ယၢၼ်မုၼ်ၸၢင်း သင်ႇၶႃႇ သႃႇမၼေႇ ၵႃႈပဵၼ်မဵဝ်းဢမ်ႇလီ ယႃႇပေလႆႈမႃးၶွင်ႈလွင်ႈဢမ်ႇလီ ယႃႇပေလႆႈမႃးႁၼ်ဢၼ်ဢမ်ႇလီ ယႃႇပေလႆႈမႃးတိူဝ်ႉ ယႃႇလႆႈထုၵ်ႇၼိူဝ်ႉတူဝ်ၸႂ် ဢၼ်လႂ်ဢမ်ႇလီၵေႃႈ ႁႂ်ႈလႆႈၵႂႃႇၵႆၵႆပႆလိုၵ်ႉလိုၵ်ႉ မိုၼ်ႇၸူဝ်ႈယၢၼ်သႅၼ် ၽွမ်ႉယူႇၸၼႃႇ ၽေးၵႂႃႇ ၽေးပႆ ၽေးႁႆႈ ၽေးလၢတ်ႈ ၽေးဢုပၢတ်ႈ တင်းလူင်တင်းလၢႆ ၽေးၶၢႆဢမ်ႇၶၢတ်ႇ ၽေးႁဵတ်းဢမ်ႇတေႃႇ ၵေႃႇဢမ်ႇမၢၼ်ႇ သၢၼ်ဢမ်ႇတၼ်း ယၢၼ်ဢမ်ႇၶိုၼ်ႈ ၽေးဢမ်ႇၸိုၼ်ႈဢမ်ႇသႃႇ ၽေးဢႃႇၼႃႇတင်းမူတ်း ႁႂ်ႈလႆႈဝိၼၢတ်ႈၵၢတ်ႇၵၢင်း ၵႂႃႇၵႆၵႆပႆလိုၵ်ႉလိုၵ်ႉ မိုၼ်ႇၸူဝ်ႈယၢၼ်သႅၼ် ၽွမ်ႉယူႇၸၼႃႇ တေဢဝ်မိူဝ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ၽေးပႃႈၸၢၼ်းၵေႃႈယႃႇပွင်ႇ ၽေးပႃႈႁွင်ႇၵေႃႈယႃႇမီး ၽေးဝၼ်းတူၵ်းၵေႃႈယႃႇယွၵ်ႇ ၽေးဝၼ်းဢွၵ်ႇၵေႃႈယႃႇၵဝ်ႈ ၵႃႈပဵၼ်မဵဝ်းဢမ်ႇလီ တင်းမူတ်းတင်းသဵင်ႈ တေဢဝ်မိူဝ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈဝိၼၢတ်ႈၵၢတ်ႇၵၢင်း ၵႂႃႇၵႆၵႆပႆလိုၵ်ႉလိုၵ်ႉ မိုၼ်ႇၸူဝ်ႈယၢၼ်သႅၼ် ၽွမ်ႉယူႇၸၼႃႇ ၵုင်ႇၵုၼ်းဢဝ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ လွတ်ႈသေ ပိူၼ်ႈတူႉပိူၼ်ႈပင်း ၽေးတွင်ႉၸဵပ်းတွင်ႉၵႅၼ်ႇ ၽေးႁူဝ်ၶႆႈမႆႈၵတ်းဝတ်းၼၢဝ် ၽေးၵၢင်ႁၢဝ်ၼိူဝ်လိၼ် ၽေးတူဝ်မိၼ်တူဝ်ၵၢၼ်း ၽေးထူးၽေးသၢၼ်း ၵွင်မွၵ်ႇမျေႃႇထႃႇ မၢၵ်ႇပုမ်မွၵ်ႇပွမ် ၵူႈသမ်ႇၵူႈလွင်ႈၶႃႈ။ ၵႃႈပဵၼ်ၽေးၵႂႃႇၽေးပႆ ၽေးႁႆႈၽေးလၢတ်ႈ ၽေးဢမ်ႇမျၢတ်ႈတၢင်းလူင် ႁႂ်ႈလႆႈပူၵ်းပူင် ပႅတ်ႇၽႃႇသီႇၼႃႈပႅတ်ႇၽၢႆႇ။ ၵႃႈပဵၼ်ၽေးၼမ်ႉၽေးၾႆး ၽေးၽိုၼ်းၽေးၾႆး ၽေးၼမ်ႉၽေးၼႂ်း ၽေးၽိုၼ်းၽေးၾႆး ၽေးၶႆႈၽေးၼၢဝ် ၽေးၵၢင်ႁၢဝ်ၼိူဝ်လိၼ် ၽေးဢမ်ႇမီးသိၼ်မီးထမ်းမီးၶဝ်ႈ ၽေးဢမ်ႇမီးငိုၼ်းမီးၶမ်းမီးၶဝ်ႈ ၵႃႈပဵၼ်ၽေးဢမ်ႇလီ တင်းမူတ်းတင်းသဵင်ႈ ႁႂ်ႈလႆႈဝိၼၢတ်ႈၵၢတ်ႇၵၢင်း ၵႂႃႇၵႆၵႆပႆလိုၵ်ႉလိုၵ်ႉ မိုၼ်ႇၸူဝ်ႈယၢၼ်သႅၼ် ၽွမ်ႉယူႇၸၼႃႇ။ ၵႃႈပဵၼ်ၽေးဢမင်ႇၵလႃႇ တၢင်းလူင်တင်းလၢႆ ႁႂ်ႈလႆႈသဵၼ်ႈတူၵ်းႁူၵ်း ၵႂႃႇၵႆၵႆပႆလိုၵ်ႉလိုၵ်ႉ မိုၼ်ႇၸူဝ်ႈယၢၼ်သႅၼ် ၽွမ်ႉယူႇၸၼႃႇ မဝ်ႇၵႃး။ ၵႃႈပဵၼ်ၽေးၵႂႃႇၽေးပႆ ၽေးယူႇတႂ်ႈတႅပ်း ၽေးမႅပ်ႈတႂ်ႈတွင်ႉ ၽေးယူႇၼႂ်းၼွင် ၽေးယူႇၼႂ်းၼမ်ႉ ၽေးယူႇၼႂ်းႁူၺ်ႈ ၽေးယူႇၼိူဝ်လွႆ ၽေးယူႇၸွမ်းပၢင်ႇ ၽေးပိူၼ်ႈၸၢင်ႈထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ၽေးဢမ်ႇႁၢင်ႈ ၽေးၵႂႃႇတႃႇပႆတၢင်း ၸႃႉၸိူဝ်းၼႆႉ တင်းမူတ်းတင်းသဵင်ႈၶႃႈၼေႃႈ ႁႂ်ႈလႆႈဝိၼၢတ်ႈၵၢတ်ႇၵၢင်း ၵႂႃႇၵႆၵႆပႆလိုၵ်ႉလိုၵ်ႉ မိုၼ်ႇၸူဝ်ႈယၢၼ်သႅၼ် ၽွမ်ႉယူႇၸၼႃႇ။ ၵႃႈပဵၼ်မဵဝ်းဢမ်ႇလီၼၼ်ႉ ႁူယႃႇလႆႈယိၼ်း တႃယႃႇလႆႈႁၼ်။ ၵႃႈပဵၼ်မဵဝ်းဢမ်ႇလီၼၼ်ႉ ယႃႇပေလႆႈထူပ်း ယႃႇပေလႆႈၺႃး။ ၵႃႈပဵၼ်ဢမင်ႇၵလႃႇတြႃး သပ်ႉပတုၵ်ႉၶႃႇ ဝိၼႃႇသၼ်ႇတု သပ်ႉပဢၼ်ႇတရိၵႃႇ ဝိၼႃႇသၼ်ႇတု သပ်ႉပၽယႃႇထိ ဝိၼႃႇသၼ်ႇတု သပ်ႉပဢုပတ်ႉထဝေႃး ဝိၼႃႇသၼ်ႇတု သမျႃႉ ၵႂႃႇၵႆၵႆပႆလိုၵ်ႉလိုၵ်ႉ မိုၼ်ႇၸူဝ်ႈယၢၼ်သႅၼ် ၽွမ်ႉယူႇၸၼႃႇ။ သေယဝ်ႉ ၵႃႈပဵၼ်သပ်ႉပရေႃးၵႃႇ ဝိၼႃႇသၼ်ႇတု ၵႃႈပဵၼ်ယေႃးၵႃႇတၢင်းပဵၼ် ၸပ်းမႃးၼႂ်းဢဵၼ် ပဵၼ်မႃးၼႂ်းၼိူဝ်ႉ တိူဝ်ႉမႃးၼႂ်းတပ်း ၸပ်းမႃးၼႂ်းပွတ်ႇ ၸွတ်ႇမႃးၼႂ်းပုမ်ၼႂ်းတူဝ်ၼႂ်းၸႂ် ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း တင်းမူတ်းတင်းသဵင်ႈ ႁႂ်ႈလႆႈသဵၼ်ႈတူၵ်းႁူၵ်း ၵႂႃႇၵႆၵႆပႆလိုၵ်ႉလိုၵ်ႉ မိုၼ်ႇၸူဝ်ႈယၢၼ်သႅၼ် ၽွမ်ႉယူႇၸၼႃႇ။ သပ်ႉပၽယႃႇ ဝိၼႃႇသၼ်ႇတု ဢၼ်ဝႃႈ ၵႃႈပဵၼ်ၽေးမိူဝ်ႈၶမ်ႈ ၽေးမိူဝ်ႈၼႂ် ၽေးၸႂ် ၽေးတူဝ် ၽေးဢၼ်လီၵူဝ်တင်းလၢႆ ၽေးၶၢႆဢမ်ႇၶၢတ်ႇ ၽေးႁဵတ်းဢမ်ႇတေႃႇ ၵေႃႇဢမ်ႇမၢၼ်ႇ ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း ၵေႃႈႁႂ်ႈလႆႈဝိၼၢတ်ႈၵၢတ်ႈၵၢင်းၵႂႃႇၵႆၵႆ ပႆလိူၵ်ႈလိူၵ်ႈ မိုၼ်ႇၸူဝ်ႈယႅၼ်ႇသႅၼ်ၽွမ် ယူဝ်ႇၸၼႃႇ ၽေးဢုပတ်ႉထဝေႃး ဝိၼသၼ်ႇတု ၵႃႈပဵၼ်ဢုပၢတ်ႈတင်းလူင် ဢုပၢတ်ႈတင်းလၢႆ ဢုပၢတ်ႈၵႆ ဢုပၢတ်ႈၸမ် ဢုပၢတ်ႈၵူၼ်းတင်းၼမ် သေတႃႉၼႆၵေႃႈ ႁႂ်ႈလႆႈဝိၼၢတ်ႈၵၢတ်ႈၵၢင်းၵႂႃႇၵႆၵႆ သပ်ႉပဢၼ်ႇတရိၵႃႇ ဝိၼသၼ်ႇတု ဢၼ်ဝႃႈ ဢၼ်ႇတရေႇၽီ ဢၼ်ႇတရေႇၵူၼ်း ယူၼ်းထႆးတႆးမၢၼ်ႈ ဝိၼၢတ်ႈၵၢတ်ႈၵၢင်းၵႂႃႇၵႆၵႆ သပ်ႉပတုၵ်ႉၶႃႇ ဝိၼသၼ်ႇတု ၵႃႈပဵၼ်တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ် ဢမ်ႇလီ ႁႂ်ႈလႆႈၵႂႃႇၵႆၵႆ ပႆလိူၵ်ႈလိူၵ်ႈ မိုၼ်ႇၸူဝ်ႈယႅၼ်ႇသႅၼ်ၽွမ် ယူဝ်ႇၸၼႃႇ သပ်ႉပဝိၼသၼ်ႇတု ဢသီႇသတူဝ်ႇ သမ်ႇယႃႇ ၵႂႃႇပေႉပဵင်းၼဵင်ႈသေယဝ်ႉလႄႈ တႄႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ဢဝ်ၵုသူဝ်ႇ ၵုင်ႇၵုၼ်းမုၼ်ငဝ်း ဢၵျူဝ်းတႃႇၼ ဢၵျူဝ်းသီႇလ ဢၵျူဝ်း ထမ်ႇမသဝၼ ဢၵျူဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸွႆႈမျႃႉၸွႆႈထွၵ်ႈမျွၵ်ႈပၼ် ႁဵတ်းသင်ၵေႃႈႁႂ်ႈတေႃႇ ၵေႃႇသင်ၵေႃႈႁႂ်ႈမၢၼ် ယူႇလီၵိၼ်ဝၢၼ် တဵမ်ၶုၼ်တဵမ်ၼၢင်း တဵမ်မုၼ်ၸၢင်း သင်ႇၶႃႇသမၼေႇ တင်းမူတ်းတင်းသဵင်ႈ ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈပႃး ၵုသူဝ်ႇ ၸွႆႈမျႃႉၸွႆႈထွၵ်ႈမျွၵ်ႈပၼ် ႁဵတ်းမႃးႁႃငၢႆႈ ႁဵတ်းမႃးႁႃလႆႈ ႁဵတ်းသင်ၵေႃႈႁႂ်ႈတေႃႇ ၵေႃႇသင်ၵေႃႈႁႂ်ႈမၢၼ် ယူႇလီၵိၼ်ဝၢၼ် တဵမ်ၵူႈၵေႃႉၵူႈၵူၼ်း ၵႂႃႇဝၼ်းတႃႇမိူဝ်းၼႃႈ ပၢၵ်ႇၵႃႈၵႂၢမ်းလီ ၽီႁၼ်ၽီမဵတ်ႉတႃႇ ၵူၼ်းႁၼ်ၵူၼ်းမဵတ်ႉတႃႇ ၶုၼ်ႁၼ်ၶုၼ်မဵတ်ႉတႃႇ ၼၢင်းႁၼ်ၼၢင်းမဵတ်ႉတႃႇ ႁႂ်ႈလႆႈသုၶ ၶျၢမ်းသႃႇယဵၼ်ၸႂ် ၵႂႃႇတၢင်းလႂ်ပႆတၢင်းလႂ်ၵေႃႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈၵျႃႉ ၵႃႉသင်ၵေႃႈမျၢတ်ႈ လၢတ်ႈသင်ၵေႃႈပေႃးပဵၼ် ဢၼ်ၸိုဝ်ႈဢၼ်ၸႂ်ႈ ၵႂႃႇဝၼ်းတႃႇမိူဝ်းၼႃႈသေလႄႈ ဢၵျူဝ်းတၢင်းလီ ၸွႆႈမျႃႉၸွႆႈထွၵ်ႈမျွၵ်ႈပၼ် ႁႂ်ႈလႆႈၵၢင်ႈၵုင်ႇလုင်ႈလိူင်ႈ သုၶၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈလီသေဢွၼ်တွၼ်းသေၵဝ်ႇမဝ်ႇၵႃႈ တၢင်းတီႈပၢတ်ႈထၼႃႇ တီႈလႆႈယွၼ်းသူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႆႈၽိတ်ႈပၢင်းပုၵ်ႈၸွၵ်ႇၶွင် တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ သၼ်ႇတၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်းၼၼ်ႉၵေႃႈ ႁႂ်ႈလႆႈၼၼ်ႉ သၼ်ႇတၵၢင်ၸႂ် ဢလူဝ်ႇၽႂ်မၼ်းမဝ်ႇၵႃႈ တၢင်းၵဵဝ်ႇၸႃးငိုၼ်းၶမ်း ၼႃႈတီႈၵၢၼ်ငၢၼ်း ငိုၼ်းၶမ်း ဝၵ်ႉပၢၵ်ႇသၢႆႉၵေႃႈႁႂ်ႈမႃး ဝၵ်ႉပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈယိုၼ်းယၢဝ်းၵၼ် ၵႂႃႇဝၼ်းတႃႇမိူဝ်းၼႃႈ ၼွၼ်းလပ်းၵေႃႈႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈႁႂ်ႈလႆႈၶမ်းသႅၼ် ပႅၼ်ႇမိူဝ်းၵေႃႈႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျေႃႇၵျႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ဢလူဝ်ႇၽႂ်ဢလူဝ်ႇမၼ်း ၵူႈဝၼ်းၵူႈၶိုၼ်း ႁႃငိုၼ်းၵေႃႈမၢၼ်ႇ ႁႃၵၢၼ်ၵေႃႈလႆႈ ၶႂ်ႈလႆႈလူႇၵေႃႈႁႂ်ႈလႆႈလူႇ ၶႂ်ႈလႆႈတၢၼ်းၵေႃႈႁႂ်ႈလႆႈတၢၼ်း ၶႂ်ႈလႆႈလူတ်ႉလႃးၵႃးၶီႇၵေႃႈႁႂ်ႈလႆႈၸဵဝ်းလႆႈလူတ်ႉလႃးၵႃးၶီႇ ၶႂ်ႈလႆႈႁႆႈၼႃးၽႃသူၼ် ၵေႃႈႁႂ်ႈၸဵဝ်းလႆႈႁႆႈၼႃးၽႃသူၼ် ၶႂ်ႈလႆႈတီႈလိၼ်တီႈႁိူၼ်းတီႈယေး ၵေႃႈႁႂ်ႈၸဵဝ်းလႆႈတီႈလိၼ်တီႈႁိူၼ်းတီႈယေး ၵေႃႉၶႂ်ႈလႆႈမေး ၵေႃႈႁႂ်ႈၸဵဝ်းလႆႈမေး ၵေႃႉၶႂ်ႈလႆႈၽူဝ် ၵေႃႈႁႂ်ႈၸဵဝ်းလႆႈၽူဝ် ၵေႃႉၶႂ်ႈလႆႈယူႇတၢင်းလီၵူဝ် ၵေႃႈႁႂ်ႈလႆႈယူႇယၢၼ်ၵႆတၢင်းလီၵူဝ် ႁႂ်ႈပီႈၼွင်ႉႁဝ်းၵႃႈတဵမ်ထူၼ်ႈ ၸေႇၸုင်ႇၼင်ႇ ဢႃႇယုၽွၼ်းလီ တီႈဢမ်ႇလႆႈ ငိတ်ႈမၢပ်ႇမႂ် တီႈဢမ်ႇလႆႈႁဵတ်း ပိူင်ႁိူင်းၵိူင်းမၢႆမီႈဝၢၼ်ႈမိူင်း ဢမ်ႇႁိူင်းၵိူင်းၼႂ်းၶေႃႈပိၺ်ႇၸသီႇလႁႃႈပႃး တီႈၵဵဝ်ႇၸႃး ဢမ်ႇလႆႈၽိတ်းပိူင်ႁိူင်းၵိူင်းၼႂ်း ၵႃႇယၵမ်ႇမပႅတ်ႇ ဝၸီႇၵမ်ႇမပႅတ်ႇ မၼေႃးၵမ်ႇမပႅတ်ႇ ႁႂ်ႈပီႈၼွင်ႉတႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း လႆႈလီလႆႈမျၢတ်ႈ လႆႈၶိုၼ်ႈယႂ်ႇတူဝ်ႈတွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 14 ဝၼ်းသၢင်းၵျၢၼ်ႇ လွင်ႈလိူၼ် 5 လွင်ႈ 12 ၶမ်ႈ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵျူဝ်ႇဢၼ်ၵျူဝ်ႇပိူဝ်ႉပႅတ်ႈၵၼ် မိူဝ်ႈၼႆႉၶႃႈၼေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၽႆးပႃး ဢမ်ႇလီတႄႇၸႃႉ ႁဵတ်းမေးယႃႉ ၶႂၢၵ်ႈသွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတႄႇၸႃႉ သိုဝ်ႉၵႅတ်ႉသိုဝ်ႉၶဵင်ႇ မွၵ်ႇၶဝ်ႈမေႃႇၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈသတ်း ဢမ်ႇလီတႄႇၸႃႉ သိုဝ်ႉသတ်းမႃးလဵင်ႉ ၽီၵိၼ်ၵႂၢႆး ၵႂၢႆးသမ်ႉၶႅၼ်းၼႃႇ ဢမ်ႇလီတႄႇၸႃႉ သိုဝ်ႉမႃးလဵင်ႉ ၽၢၵ်ႇပိူၼ်ႈလဵင်ႉ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼဵပ်ႉမိုဝ်း ၸႃႉၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၼႆႉ ဢမ်ႇလီသိုဝ်ႉၶိူင်ႈၸၢၵ်ႈၼႃႇ ၽူင်းၼႃႇလီ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်း ပႆႇလီႁဵတ်းၼေႃႈ။ ယဝ်ႉၵေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၼႂ်းဝၼ်းမိူဝ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၶႅမ်ႉလီၼႃႇၶႃႈ။ ယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင်ၵေႃႈ ၶႅမ်ႉၼႃႇ တၢင်းႁိူင်းပိူင်းသႂ် ၽႃႉတီႈသႅင် ၶိတ်ႉတူၵ်းသႂ်ႇၼင်ႇ ပၢတ်ႈသီႇသီႇၼႃႈမိူင်း ၶိင်ႇၼႃႇလီၵွင်း ၸရိယႃႇ သိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸၢႆး တီႈပိူၼ်ႈၶၢႆႉၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး မီးတီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ၸူဝ်ႈၶႃႈ ပေႃးဢၼ် ဢေႃႈ တႆးပႅတ်ႈၼႆႉ တႆးမိူဝ်ႈၸဝ်ႉၼႆႉ ဝႃႈမိူဝ်ႈ လႆႈၵၢင်ၼႂ် လႆႈၵၢင်ၶမ်ႈ လႆႈလုၵ်ႈ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃၼႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ လႆႈတႅမ်ႈ ၽုၵ်ႇၸေႃႇလႂ်မႃးလႃႈလုၵ်ႈ ၽုၵ်ႇၸေႃႇတီႈလႂ်မႃးလုၵ်ႈ။ မႄႈၼႃႉၼႆႉၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ယူႇလီမၢၵ်ႈမီးသေၵမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ ၶႃႈ။ ဢေႃႈ ႁႄႇလူဝ်ႇ ပေႃႈတူၺ်းၼႆႉၶႃႈ။ ဝႃႈႁိုဝ်ဢေႃႈ။ ဢေႃႈ မိူဝ်ႈၽုၵ်ႈၸဝ်ႉ ပေႃး 4 မူင်း ၵေႃႈၵႆႉတဵၼ်းၼွင်ႇ ၵႆႉလႆႈ လႆႈ လႆႈၶႃႈ လႆႈၶႃႈ လႆႈၶႃႈ။ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃၼႃႈ။ ဢေႃႈၶႃႈ ဢေႃႈၶႃႈ။ ၽုၵ်ႇၸေႃႇလႂ်မႃးၶႃႈလႃႇ။ ဢေႃႈ ၽုၵ်ႇၸေႃႇတီႈၵဵင်းသႅၼ်ၼႆႉၶႃႈ။ ဢေႃႈ တီႈပရသိတ်ႉၵူမ်းလွႆးႁၼ်ႉၼႃႇ ၵေႃႈဝႃႈ တီႈသၢၼ်ၸဝ်ႈပေႃႈ ၽၵ်းတူပႃႇသၵ်းယူႇ။ မႅၼ်ႈၶႃႈ မႅၼ်ႈၶႃႈ။ တီႈသၢၼ်ၸဝ်ႈပေႃႈ ၽၵ်းတူပႃႇသၵ်း ယူႇလီမၢၵ်ႈမီး ဢၢပ်ႇၼမ်ႉမၢၵ်ႇၶွၼ်ႇ မႃးႁၼ်ၵၼ်ပႃးၼႃႈ။ ၶႃႈၽူမ် ၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ တႆးတဵၼ်း မိူဝ်ႈၽုၵ်ႈတႆးပႅတ်ႈၼႆႉ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃလုၵ်ႈ။ ဢေႃႈ ၶႃႈပေႃႈ။ လႆႈၵၢင်ၼႂ် လႆႈၵၢင်ၶမ်ႈ ဝၼ်းလႂ်ၶႃႈ ဝၼ်းထီႉ 16 ၶႃႈဢေႃႈ။ ဝၼ်းထီႉ 16 ၶႃႈၼေႃႈပေႃႈ။ ဢေႃႈၶႃႈ ၽုၵ်ႇၸေႃႇလႂ်မႃးၶႃႈလႃႇ။ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်းဢေႃႈပေႃႈ။ လႆႈ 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 ယူႇလီမၢၵ်ႈမီးၼႃႈလုၵ်ႈၼႃႈ။ ၶႃႈ သႃႇထုၶႃႈပေႃႈ။ မႂ်ႇသုင် ယိၼ်းလီၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢေႃႈ ပိူဝ်ႈႁဝ်းတႆးပႅတ်ႈၼၼ်ႉ ပိူဝ်ႈႁဝ်းသႂ်ႇ ႁဝ်းၶဵၼ်ၸိုဝ်ႈ ၶဵၼ်လိၵ်ႈလူင်းၼၼ်ႉ ႁဝ်းၶဵၼ်တၢင်းငဝ်ႈ။ တေဢဝ်ပၢႆၵႂႃႇတၢင်းငဝ်ႈလုၵ်ႈ။ ဢေႃႈ ဢဝ်ပၢႆၵႂႃႇတၢင်းငဝ်ႈ တႅမ်ႈ တေဢဝ်ပၢႆၵႂႃႇတၢင်းငဝ်ႈ တင်းသွင်လႅမ်ႈၼႃႈလုၵ်ႈၼႃႈ။ ၽုၵ်ႇၸေႃႇလႂ်မႃးလႃႇလုၵ်ႈ။ ဝဵင်းၵုမ်ၵၢမ်ဢေႃႈ။ လႆႈ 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 ဢၢပ်ႇၼမ်ႉမၢၵ်ႇၶွၼ်ႇ မႃးႁၼ်ၵၼ်ပႃးၼႃႈလုၵ်ႈၼႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢေႃႈ ဝၼ်းၼဝ်ႈၼႆႉ တေလႆႈတႆးဢဝ်ၶႃႈ တႆးပႅတ်ႈၶႃႈၼႃႇ။ ဝၼ်းၼဝ်ႈပိူၼ်ႈတႆးၼေႃႈ ႁဝ်းတႆးဝၼ်းထီႉ 14 တႆးပႅတ်ႈၶႃႈၼႃႇ။ ဝၼ်းထီႉ 14 တႆးပႅတ်ႈ ဝၼ်းထီႉ 16 တႆးဢဝ်ၼႃႇလုၵ်ႈၼႃႇ။ ဢေႃႈ ၶႃႈ ၶႃႈ။ ၽုၵ်ႇၸေႃႇတီႈလႂ်မႃးၶႃႈလႃႇ။ တၢင်းလမ်းပုၼ်းၼေႃႈ။ တၢင်းလမ်းပုၼ်း တီႈဝဵင်းၸဝ်ႈမႄႈၸႃႇမတေႇဝီႇၶႃႈၼေႃႈ။ ဢေႃႈၶႃႈ။ ၶႃႈ ၶႃႈ ယူႇလီမၢၵ်ႈမီးၼႃႇလုၵ်ႈ။ ဢေႃႈၶႃႈ သႃႇထုၶႃႈ။ ယိၼ်းလီၶႃႈ ၶႃႈ။ ၸူမ်းၸွမ်း ၵူမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ်းမုၼ် တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈတေႃႇ ၵူႈၸဝ်ႈၵူႈပႃး ၸေႇတၼႃႇ ၸိူမ်းၽိူၵ်ႇ ၸိၼ်ၶၢဝ်သႂ် ၸႂ်တီႈၸႅတ်ႈၸၢင်ႇ ယွၼ်းဢဝ်တၢင်းလႅင်း ပၢင်ၽိင်ႈထုင်း ပၢႆးမွၼ်း လွင်ႈႁႆႈလွင်ႈတိုင်ႇ ၸိူဝ်ႉၶိူဝ်းတႆး ပီႈၸေးဢယေးယႂ်ႇ ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး ၵူႈၸုၵူႈသႅၼ်းၶႃႈ။ ၽွင်းယၢမ်းလိူၼ်ႁႃႈ ၼင်ႇၼႆႁႃ ၽွင်းယၢမ်းၶၼႃႇ မူၼ်ႉမႄး တူဝ်ၽႂ်ၸႂ်မၼ်းၶႃႈ လႆႈၽိတ်းပိူင်ႈ ႁိုင်ၵိူင်းမိူၵ်ႈလိူင်ႇ တေႃႇၵၼ်ၵေႃႈယဝ်ႉ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈၼေႃႈ။ ၼင်ႇႁိုဝ်တေလႆႈပူတ်းဝၢင်းၶႂၢင်းၽႃႉ ပွႆႇဝၢင်းၶႂၢင်းၽႃႉ တေႃႇၵၼ်ၼႆၵေႃႈ ၶတ်းၸႂ်ၶႃႈ ယႃႇပေလီဢၢႆၶႃႈ။ တၢင်းၵၢၼ်လီၵွင်းမူးၵုသူဝ်ႇ ဢၼ်ဝႃႈၼၼ်ႉ တီႈႁဝ်းတၢၼ်ႇလီဢၢႆၵေႃႈ လွင်ႈႁိရိဢေႃးတပ်ႉပ တၢင်းမိူၵ်ႈတၢင်းလိူင်ႇ ပီႈၼွင်ႉႁဝ်းၶႃႈၼေႃႈ။ မိူၵ်ႈလိူင်ႇ တေႃႇပေႃႈတေႃႇမႄႈ တေႃႇတူဝ်ၸဝ်ႈၵဝ်ႇ ၽူဝ်ပေႉၵိၼ်မေး မေးပေႉၵိၼ်ၽူဝ် ၽူဝ်တင်းမေး ဢမ်ႇႁၵ်ႉလုၵ်ႈလၢင်းလုၵ်ႈလၢၼ် ယူႇၸွမ်း ပႅတ်ႈလုၵ်ႈလၢင်း ပႅတ်ႈဝၢၵ်ႈပႅတ်ႈဝိူဝ် ၸႃႉၸိူဝ်းၼႆႉ ႁဝ်းၵေႃႈ ၽွင်းယၢမ်းမူၼ်ႉမႄးဝႃႈ ၵဝ်တေႁၵ်ႉလုၵ်ႈၵဝ်ၼေႃႈ ၵဝ်တေႁၵ်ႉပေႃႈႁၵ်ႉမႄႈၵဝ်ၼေႃႈ ၵဝ်တေႁၵ်ႉမေးၵဝ်ၼေႃႈ ၵဝ်တေႁၵ်ႉၽူဝ်ၵဝ်ၼေႃႈ မိူဝ်ႈပူၼ်ႉမႃး ပီႈၼွင်ႉမၢပ်ႇမႂ်ၵၼ်ၼေႃႈ ငိတ်ႈဢဝ်ၶွင်ၵၼ်ၼေႃႈ တေၶႂၢင်ႉၽႃႈတေႃႇၵၼ်ၼေႃႈ ပဵၼ်ၽွင်းယၢမ်းလီၼႃႇၶႃႈၼႃႇ။ ၼႂ်းၽွင်းယၢမ်းလိူၼ်ႁႃႈၼင်ႇၼႆ ပၼ်ဢဵၼ်ႁႅင်းၸႂ် ၵူႈၸုၵူႈသႅၼ်းၶႃႈ ထိုင်လႆႈလွမ်မုၼ်တူၼ်ႈၸႂ်ပၼ်ၼႆၼႃႇ ၵူႈၵူႈမိူဝ်ႈၵူႈဝၼ်း ၸႃႇၵၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉတၢင်းၶျႆးပၵၢၼ် မိူင်းၽၢင် ပွတ်ႇၸေးလေး ၵႂၢမ်းတၼ်းၶိုတ်းပိူၼ်ႈ တႃႇတီႈတေတႆႈဢဝ်ၶိုၼ်း မီးမိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႅတ်ႈၵႂႃႇပုၵ်ႉၸေႃႇၶႃႈၼႃႇ ၵူႈၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ တႃႇတီႈတေတႆႈ ၼႂ်းဝၼ်းတဵင်ႇငဝ်ႈၶဝ်ႈ ၼႂ်းပီၵေႃးၸႃႇမႂ်ႇ 1388 ၶု ၼႂ်းၽွင်းယၢမ်းပီမႃႉ ပဵၼ်ၽွၼ်းလီၽွၼ်းၵျႃႉ ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ်ၵူၼ်းလႂ် ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉၶႃႈ။ တၢင်းၼူၺ်ႇတၢင်းလႃႇ ဢင်ႇၵႃႇ ပူၵ်းတေႃးႁူး ၵျႃႇတေႇသွၵ်ႈ ၵျႃႇၸၼေႇ ယႃႇႁူႉၵေႃႈ ပွၵ်ႈတေႃႇႁူးၵၢင်ၶိုၼ်း ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈတႆႈ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၶႃႈ 365 ဝၼ်း 365 ဝၼ်း လိူၼ်တင်း 12 ႁူၺ်ႇ လိူၼ်လႂ်ဝူင်ႈဝၼ်းလႂ် ပီလႂ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈ တၢင်းတုၵ်ႉၶယၢပ်ႇၵိၼ်း တေဢေႇသေတၢင်း သုၶၶျၢမ်းသႃႇ ၼင်ႇႁိုဝ်တၢင်းသုၶၶျၢမ်းသႃႇ ၶိုၼ်ႈယႂ်ႇမၢၵ်ႈမီး လီပဵၼ်ၵတ်းယဵၼ်တူဝ်ႈတွၼ်း ပုၼ်ႈၽွၼ်း ႁဝ်းလႆႈတႄႇ ၼႂ်းဝၼ်းတဵင်ႇငဝ်ႈၶဝ်ႈ ၼႂ်းပီပိုင်ႈပီဢိင်ပီမႂ်ႇ ႁႂ်ႈႁဝ်းၶႃႈ မိူၼ်ၼင်ႇႁဝ်းသႂ်ႇမွၵ်ႇတွမ်ႇသိူဝ်ႈၼႃႇ ပေႃးႁဝ်းသႂ်ႇမွၵ်ႇတွမ်ႇသိူဝ်ႈ တီႈလီလီယဝ်ႉ မၼ်းၸႂ်ႉႁၢင်ႈယဝ်ႉ မၼ်းတေပဵၼ်ပုၼ်ႈၽွၼ်းလီ။ ပေႃးမၼ်းသႂ်ႇယဝ်ႉ မၼ်းၽိတ်းႁေႁူၺ်ႇ မၼ်းတေၽိတ်းတၢင်းသဵင်ႈဢႃႈ။ တဵင်ႇငဝ်ႈၶဝ်ႈမႃးပီမႂ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၵၢၼ်ၵျွင်းၵုသူဝ်ႇၽွၼ်းလီ ဢမ်ႇလႆႈႁဵတ်းႁၢင်ႈသၢင်ႈပွင် မိူၼ်ၼင်ႇပိူၼ်ႈ ယူႇၵႂႃႇၵိၼ်ၵႂႃႇ လႆႈၸိူဝ်းၵိၼ်ၸိူဝ်းယူႇ ၸွၼ်ႈၵိၼ်ၸွၼ်ႈယူႇ ႁၼ်ပိူၼ်ႈမၢၵ်ႈမီးလီပဵၼ် သမ်ႉၶႂ်ႈမၢၵ်ႈမီးလီပဵၼ် မိူၼ်ၼင်ႇပိူၼ်ႈ မၼ်းၸႂ်ႈပၢႆးပိူၼ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၶတ်းၸႂ်ၶႃႈ ၵူႈၸုၵူႈသႅၼ်း ပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းၶႃႈ။ ပီႈၼွင်ႉၶျႆးပၵၢၼ် မိူင်းၽၢင် ပုၵ်ႉၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ပီႈၼွင်ႉတၢင်းမႄႈဢၢႆ ၵႂႃႇတီႈမႄႈဢၢႆ တီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ ႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇသွင်ပွၵ်ႉ သွင်သွႆးသွင်ၶႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇ မွၵ်ႇၸၢမ် တႃႈမၢၵ်ႇၵႅင်ႈ ၵႂႃႇတီႈတႃႈမၢၵ်ႇၵႅင်ႈ သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ပုၵ်ႉၸေႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူဝ်းမႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ ပွႆးသၢင်ႇလွင်ႈၸၢင်ႉလွင်ႈၵျွင်းပဵင်းလူင် တေမီးဝၼ်းဢင်ႇၵႃႇ တီႈ 21 တေႃႇပေႃးထိုင်ၸၼေႇ ဝၼ်းသဝ် တီႈ 25 လိူၼ် 6 မႂ်ႇၶိုၼ်ႈ 5 ၶမ်ႈ တေႃႇပေႃးထိုင် 9 ၶမ်ႈ ပွႆးသၢင်ႇလွင်ႈၸၢင်ႉလွင်ႈၵျွင်းပဵင်းလူင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမူင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆး မႁႃႇထၢတ်ႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင် ပုၵ်ႉၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈၶႃႈ။ မိူဝ်ႈလဵဝ် ပိူၼ်ႈၽုၺ်ႇသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈယဝ်ႉ ပုၵ်ႉၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈ ဝဵင်းလမ်းပၢင်း မႄႈပႃႈမႃးလီး ၸွင်ႇပိူၼ်ႈၽုၺ်ႇၶႃႈ ၽုၺ်ႇၵူႈမိူဝ်ႈၵူႈဝၼ်းၶႃႈ။ ၵူၺ်းၼႃႇ မိူဝ်ႈၽုၵ်ႈၼႆႉ ဢမ်ႇဝႃႈမိူင်းတႆးလႄႈမိူင်းထႆး ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈၶႃႈၼေႃႈ။ ဝဵင်းလမ်းပၢင်း ပုၵ်ႉၸေႃႇလႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ဢေႃႈၶႃႈ။ မႂ်ႇသုင်။ မႂ်ႇသုင်ၶႃႈ မႂ်ႇသုင်။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တၢင်းၶႃႈ။ ပီႈၼွင်ႉႁဝ်းၶႃႈ ၶတ်းၸႂ်ၵျူဝ်းၸႃး တႃႇတီႈတေလႆႈ ပူတ်းဝၢင်းၶႂၢင်း ၽွႆႈပွႆႇဝၢင်းၶႂၢင်းၽႃႇတေႃႇၵၼ်ၶႃႈ။ ဝူင်ႈဝၼ်းလိူၼ်ပီ ဢၼ်လႂ်တေဢမ်ႇလီ ယၢမ်ႈၽိတ်းပိူင်ႈ ႁိုင်ၵိုင်ႉမိုၵ်းလိုင်း တေႃႇၵၼ်မႃးၼႆၵေႃႈ ၵျူဝ်းၸႃး ပူတ်းဝၢင်းၶႂၢင်း ၽွႆႈပွႆႇဝၢင်းၶႂၢင်းၽႃႇၶႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပီႈလႄႈၼွင်ႉ ၼွင်ႉလႄႈပီႈ ယႃႇတိၵႃႇ မိတ်ႉသူၺ်ႇ ပီႈၼွင်ႉဢူၺ်းၵေႃႉတႆး သေလီတေႃႇၵၼ်ၵေႃႈယဝ်ႉ ဝိၼ်ႇဝၢႆႇၼႃႈ ၶဝ်ႈႁႃၵၼ် ဢုပ်ႇဢူဝ်းၵၼ် တိူင်ႇပၢင်ႇၵၼ် မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ၽွင်းယၢမ်းလိူၼ်ႁႃႈ ႁႂ်ႈႁဝ်းၶႃႈ လႆႈပူတ်းဝၢင်းၶႂၢင်း ၽွႆႈပွႆႇဝၢင်းၶႂၢင်းၽႃႇ ဝူတ်ႈၵၢမ်ႇတၢင်းတေဢမ်ႇလီ ၼင်ႇႁိုဝ်တေဢမ်ႇၸွမ်းႁဝ်းၵႂႃႇ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဢၼ်ၼႆႉၶႃႈ မႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵႂႆႇလႆႈၶႃႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႈပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသလႃႇ တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်သုတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်း ဢုတ်ႇႁိူၼ်းတႅၵ်ႇ သီလႅင်လႅင် ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၵျွင်းဝတ်ႉၽြႃးသိင်ၶႃႈ ၵႂႃႇတဵမ်ၸဝ်ႉၶႃႈၼႃႈ ၵူဝ်ၺႃးၼမ်ႉထႅင်ႈၼေႃႈ။ မွင်ၵေႃႉၵႂႃႇတၼ်းၶိုတ်းပိူၼ်ႈယူႇၶႃႈ။ ပေႃးၸိူင်ႉၼင်ႇၼၼ် ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်းၼႃႈ ၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပူႇၸေႃႇတီႈၼၼ်ႈၶႃႈ။ ၼိုင်ႈၸုမ်ႇ တေလႆႈမီးတဵၼ်းသွင်လႅမ်ႈ တေလႆႈမၢၵ်ႇၶွၼ်ႇမၢၵ်ႇႁၢၼ်ပႃး ၼၼ်ႉထိုင်တေလႆႈပဵၼ်ၶွင်ၶႃႈ ပေႃႈၸေးလေး ပီႈၼွင်ႉႁဝ်းၶႃႈ။ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ သၢင်ႈၵၢၼ်းသၢင်ႈပႅင်း ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိုင်ပွင်ပၼ်ယဝ်ႉၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပူႇၸေႃႇတီႈဝဵင်းလၢင်းၶိူဝ်း တီႈသႅင်ၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉသၵ်း ၸေးမီး ၸေးမီး ၸုင်ႇဢႃႇယုင်ႇ တၢင်းၵိၼ်တၢင်းယမ်ႉ ဢမ်ႇဝႃႈၶဝ်ႈသၢၼ်လၢႆးၶႃႈ ၶဝ်ႈသၢၼ်မိူင်းပၼ်ႇ ပဵၼ်ငႃးၽိူၵ်ႇငႃးလမ် ၼမ်ႉမၼ်းငႃး ၼမ်ႉမၼ်းထူဝ်ႇလိၼ် ၸိူဝ်းၼႆႉ တီႈသႅင်ၼၢင်းၼၢင်း လၢင်းၶိူဝ်း ပူႇၸေႃႇလႆႈတီႈၼၼ်ႈၶႃႈ။ ၶႃႈ။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ပုၵ်ႉၸေႃႇၼႂ်းဝဵင်း ပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၵူဝ်းၵႆႇ လႆႈၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတေႃႇႁူဝ် ဝၼ်းပုတ်ႉ ထီႉ 15 ၼႂ်းလိူၼ်ႁူၺ်ႇထီႉ 4 ပီႈၼွင်ႉထႆးဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ႁႃႈလွင်ႈ 13 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူၼ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ ထူပ်းၺႃးဝၼ်းၼဝ်ႈ ၼႂ်းပီပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈၽုၵ်ႈငူးဢွၼ်ႇ သွင်ႇဢဝ်ၶႃႈ မိူဝ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ ဢမ်ႇလီတေၸႃႉႁဵတ်းႁႅၵ်ႈၶႃႈ။ ပွၵ်ႈတေႃႇႁူဝ်ၶိူဝ်းတႆး ဢမ်ႇလႄႇၵၼ်ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူဝ်ၶိူဝ်းတႆး ငိူင်ႉဝႄႈၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမႆႈလွင်ႈပွၵ်ႈၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ႁွင်ႉၶႂၼ်ၶႂၼ်မႃး ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ႁႂ်ႈၵႂႃႇတႆႈ ၼႂ်းဝၼ်းၵျႃႇသပတေး ဝၼ်းၽတ်း ထီႉ 16 တေငဝ်ႈၶဝ်ႈၼႂ်းပီၵေႃးၸႃႇမႂ်ႇ မႃးၵေႃႈတေမႃးႁူပ်ႉထူပ်းၺႃး ဝၼ်းသၢင်းၵျၢၼ်ႇၶိုၼ်ႈ ဝၢႆးဝၼ်း 2 မူင်း 40 မိၼိတ်ႉၶႃႈ။ သၢင်းၵျၢၼ်ႇၶိုၼ်ႈဝၼ်းၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တႆႈပွင်လွၵ်းၵၼ်လႆႈၶႃႈ။ တေတႆႈၸုမ်ႇၽႂ်ၸုမ်ႇမၼ်းၵေႃႈလႆႈ ဢမ်ႇပဵၼ်သင်ၶႃႈ။ ဝၼ်းၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလႆႈတၢင်းယူႇလီ ႁႂ်ႈလႆႈယူႇလႆႈတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးလမ်လိူင် ၶေႃႈယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း။ ၶႂ်ႈလႆႈတၢင်းယူႇလီၵေႃႈ ၸဵဝ်းလႆႈတၢင်းယူႇလီ၊ ၶႂ်ႈလႆႈတၢင်းမၢၵ်ႈမီးၵေႃႈ ၸဵဝ်းလႆႈတၢင်းမၢၵ်ႈမီး၊ ၶႂ်ႈလႆႈမီးသုၼ်ႇမီးၸူၵ်ႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈၵေႃႈ ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ မၢၵ်ႈမီးလီ ပဵၼ်ၵတ်းယဵၼ်တူဝ်တွၼ်းၵႂႃႇၼႃႈ။ ႁႂ်ႈပီႈၼွင်ႉႁဝ်းၶႃႈ တဵမ်ထူၼ်ႈၸေးၸုင် ဢႃႇယုၽွၼ်းလီ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ၶိုၼ်ႈယႂ်ႇတူဝ်တွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ DJSR.com။